ပီႈၼွင်ႉႁဝ်းၶဝ်လႄႈ ဢူၺ်းၵေႃႉတင်းသဵင်ႈၶႃႈ ၸွင်ႇယၢမ်ႈဝူၼ်ႉတူၺ်းယူႇႁိုဝ်ဝႃႈ ႁဝ်းၼႆႉၵိူတ်ႇမႃးပိူဝ်ႈသင် ၵိူတ်ႇမႃးႁဵတ်းသင်။ ႁဝ်းႁၼ်ပိူၼ်ႈၵိူတ်ႇမႃးဢွၼ်တၢင်းႁဝ်းသေ တၢႆၵႂႃႇ တၢႆၵႂႃႇ ဢမ်ႇၼၼ် ႁဝ်းၼႆႉၵေႃႈ တေပဵၼ်ၸိူင်ႉၼၼ်ၵူၺ်းၼႄႇ။ ၵိူတ်ႇမႃးသေယဝ်ႉၵေႃႈတၢႆ တၢႆယဝ်ႉၵေႃႈၶိုၼ်းၵိူတ်ႇ ၵိူတ်ႇယဝ်ႉၵေႃႈၶိုၼ်းတၢႆ ႁဵတ်းၸိူင်ႉၼႆ ဢမ်ႇယဝ်ႉဢမ်ႇဝၢႆး။ ႁဝ်းၵိူတ်ႇမႃးၼိုင်ႈၸၢတ်ႈၼႆႉ တေလႆႈမႃးၽိုၵ်းၵၢၼ် ၽိုၵ်းပႆ ၽိုၵ်းလၢတ်ႈၵႂၢမ်း ယဝ်ႉၵေႃႈၽိုၵ်းႁဵၼ်းသွၼ် ၶိုၼ်ႈႁူင်းႁဵၼ်း။ ပေႃးၶိုၼ်ႈႁူင်းႁဵၼ်းသုတ်းယဝ်ႉၵေႃႈ ဢဝ်ၽူဝ်ဢဝ်မေး ပေႃးဢဝ်ၽူဝ်ဢဝ်မေးယဝ်ႉၵေႃႈ ႁဵတ်းၵၢၼ်ႁႃၵိၼ်လဵင်ႉတွင်ႉ ပိူဝ်ႈတႃႇၼႃႈႁိူၼ်း။ ပေႃးဢဝ်ၽူဝ်ဢဝ်မေးယဝ်ႉၵေႃႈ မီးလုၵ်ႈမီးလၢင်း ပေႃးမီးလုၵ်ႈမီးလၢင်းယဝ်ႉၵေႃႈ ၵႄႇထဝ်ႈ ပေႃးၵႄႇထဝ်ႈယဝ်ႉၵေႃႈတၢႆ တၢႆယဝ်ႉၵေႃႈၶိုၼ်းၵိူတ်ႇ ၵိူတ်ႇမႃးယဝ်ႉၵေႃႈ တေလႆႈမႃးၽိုၵ်းၵၢၼ်ထႅင်ႈမႂ်ႇ ၽိုၵ်းလၢတ်ႈၵႂၢမ်းထႅင်ႈမႂ်ႇ ၽိုၵ်းပႆထႅင်ႈမႂ်ႇ ၽိုၵ်းႁဵၼ်းသွၼ်ထႅင်ႈမႂ်ႇ ၶိုၼ်ႈႁူင်းႁဵၼ်းထႅင်ႈမႂ်ႇ ႁႃၽူဝ်ႁႃမေး ဢဝ်ၽူဝ်ဢဝ်မေးထႅင်ႈမႂ်ႇ မီးလုၵ်ႈမီးလၢင်းထႅင်ႈမႂ်ႇ ပေႃးယဝ်ႉၵေႃႈ ႁႃႁဵတ်းၵၢၼ် ပိူဝ်ႈတႃႇပၢႆးမၢၵ်ႈမီးထႅင်ႈမႂ်ႇ ယဝ်ႉၵေႃႈၵႄႇထဝ်ႈ ၵႄႇထဝ်ႈယဝ်ႉၵေႃႈတၢႆထႅင်ႈ ႁဵတ်းၸိူင်ႉၼႆ လႆႈမႃးၵိူတ်ႇတၢႆပၼ်ႇတူင်ႇပၼ်ႇတူင်ႇ ဢၼ်ဢမ်ႇႁူႉတီႈသုတ်းသဵင်ႈ။ မိူဝ်ႈႁဝ်းဝူၼ်ႉထိုင်ၸိူင်ႉၼႆ ႁၼ်ထိုင်ၸိူင်ႉၼႆယဝ်ႉ ၸွင်ႇလီမိူဝ်ႇၸၢၼ်ႈႁိုဝ် လွင်ႈၵိူတ်ႇလွင်ႈတၢႆပၼ်ႇတူင်ႇပၼ်ႇတူင်ႇၶွင်ႁဝ်းၼႆႉ။ လွင်ႈလႆႈမႃးၵိူတ်ႇတၢႆ ၵိူတ်ႇတၢႆပၼ်ႇတူင်ႇပၼ်ႇတူင်ႇယူႇၸိူင်ႉၼင်ႇၼႆ မၢင်ၸၢတ်ႈမၢင်ပၢၼ် ႁဝ်းလႆႈမႃးၵိူတ်ႇပဵၼ်ၵူၼ်းၸၢႆးၽွင်ႈ ၵိူတ်ႇပဵၼ်ၼၢင်းယိင်းၽွင်ႈ ၵိူတ်ႇပဵၼ်ၵူၼ်းႁၢင်ႈလီၽွင်ႈ ၵိူတ်ႇပဵၼ်ၵူၼ်းႁၢင်ႈၸႃႉၽွင်ႈ ၵိူတ်ႇပဵၼ်ၵူၼ်းတုၵ်ႉၶိတၽွင်ႈ ၵိူတ်ႇပဵၼ်ၵူၼ်းၸၼ်ႉသုင်ၽွင်ႈ ၵိူတ်ႇပဵၼ်ၵူၼ်းၸၼ်ႉတႅမ်ႇၽွင်ႈ မၢင်ပွၵ်ႈမၢင်ၶၢဝ်း ၵိူတ်ႇပဵၼ်ၶုၼ်ၽီၶုၼ်သၢင်တေႇဝတႃႇၽွင်ႈ ၵိူတ်ႇပဵၼ်ၵူၼ်းမၼုသႃႇၽွင်ႈ ၵိူတ်ႇပဵၼ်သတ်းတိရိတ်ႉသၢၼ်ႇၽွင်ႈ တူၵ်းၵႂႃႇတီႈငရၢႆးၽွင်ႈ ယဝ်ႉၵေႃႈၵိူတ်ႇပဵၼ်ပိၵ်ႉတႃႇၽွင်ႈ ႁဵတ်းၸိူင်ႉၼႆ ယူႇၼႂ်းၽဝသမ်ႇသရႃႇလူင်ၼႆႉ ဢမ်ႇႁူႉတၢင်းဢွၵ်ႇပူၼ်ႉမၼ်းလႆႈ။ ၵွပ်ႈပိူဝ်ႈႁဝ်းပဵၼ်ၵူၼ်းဢမ်ႇႁူႉၸႅင်ႈၼႂ်းဢရိယသၸ်ႉၸႃႇသီႇပိူင်သီႇပႃးလႄႈ သူၵဝ်ႁဝ်းႁႃးတင်းလၢႆ ၸင်ႇလႆႈမႃးၵိူတ်ႇတၢႆပၼ်ႇတူင်ႇပၼ်ႇတူင်ႇယူႇၼႂ်းသမ်ႇသရႃႇလူင်ၼႆႉ။ လွင်ႈႁဝ်းလႆႈမႃးၵိူတ်ႇတၢႆပၼ်ႇတူင်ႇပၼ်ႇတူင်ႇယူႇၸိူင်ႉၼင်ႇၼႆၼႆႉ ၼိုင်ႈဝူၼ်ႉၼိုင်ႈလီမိူဝ်ႇၸၢၼ်ႈ ၼိုင်ႈဝူၼ်ႉၼိုင်ႈဢမ်ႇၶႂ်ႈယူႇယဝ်ႉ ၼႂ်းသမ်ႇသရႃႇလူင်ၼႆႉ။ ပေႃးဝႃႈႁဝ်းဢမ်ႇၶႂ်ႈယူႇၼႂ်းလေႃးၵသမ်ႇသရႃႇလူင်ၼႆႉၼႆ သဵၼ်ႈတၢင်းဢၼ်တေဢွၵ်ႇပူၼ်ႉမၼ်းလႆႈ မီးသဵၼ်ႈတၢင်းလဵဝ် ၼၼ်ႉပဵၼ်သဵၼ်ႈတၢင်းမၵ်ႉၵင်ႇပႅတ်ႇပႃး ပဵၼ်သဵၼ်ႈတၢင်းမၸ်ႉၸျိမပတိပတႃႇ ပဵၼ်သဵၼ်ႈတၢင်းသၢႆၵၢင် ၼၼ်ႉ မၵ်ႉၵင်ႇပႅတ်ႇပႃး။ မၵ်ႉၵင်ႇပႅတ်ႇပႃး မီးၸိူင်ႉႁိုဝ်ၽွင်ႈ။ ၼိုင်ႈ သမ်ႇမႃႇတိတ်ႉထိ၊ သွင် သမ်ႇမႃႇသင်ႇၵပ်ႉပ၊ သၢမ် သမ်ႇမႃႇဝႃႇၸႃႇ၊ သီႇ သမ်ႇမႃႇၵမ်ႇမၼ်ႇတႃႇ၊ ႁႃႈ သမ်ႇမႃႇဢႃႇၸီႇဝ၊ ႁူၵ်း သမ်ႇမႃႇဝႃႇယႃႇမ၊ ၸဵတ်း သမ်ႇမႃႇသတိ၊ ပႅတ်ႇ သမ်ႇမႃႇသမႃႇထိ။ ၸိူဝ်းၼႆႉယဝ်ႉ ပဵၼ်မၵ်ႉၵင်ႇပႅတ်ႇပႃး ပဵၼ်သဵၼ်ႈတၢင်းသၢႆၵၢင် ပဵၼ်သဵၼ်ႈတၢင်းပိူဝ်ႈတႃႇဢွၵ်ႇပူၼ်ႉမူၼ်ႉလွတ်ႈ တၢင်းတုၵ်ႉတင်းလၢႆ ၼႂ်းလေႃးၵသမ်ႇသရႃႇလူင်ၼႆႉလႆႈ။